သူင်ႇၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ။ ၼႂ်းဝၼ်းထီႉ 13 လိူၼ်ထီႉ 11 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်းၼႆႉ ၼႂ်းမိူင်းၸိုင်ႈထႆး ႁဝ်းမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈၶႂ်ႈယွၼ်းပုၵ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈတူင်ႉတူဝ်တူင်ႉတိုၼ်ႇၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၵႂႃႇၸွမ်းၵၼ်ၼႆႉၼေႃႈ။ ၶၢဝ်ႇၸၢႆးယွတ်ႈၼုမ်ႇဝူၼ်ႉဝႃႈၼႆႉ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဝႆႉၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ ယူႇဝႆႉၼႂ်းမိူင်းၸိုင်ႈထႆး လႄႈ ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ တီႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈတေမႃးၽွမ်ႉႁူမ်ႈၵၼ်ၵႂႃႇၼႆႉၼေႃႈ။ ႁဝ်းၶႃႈ ယႃႇပေပႂ်ႉၶိင်ႇပႂ်ႉယၢမ်း ဝၼ်းၼိုင်ႈယဝ်ႉဝၼ်းၼိုင်ႈ ပီၼိုင်ႈယဝ်ႉပီၼိုင်ႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီ 2019 ၵေႃႈ တေသဵင်ႈၵႂႃႇထႅင်ႈယဝ်ႉၼႆႉၼေႃႈ။ ထႅင်ႈလိူၼ်သွင်လိူၼ်ၼႆႉၵေႃႈ ပီ 2020 ၵေႃႈ တေၶဝ်ႈမႃးယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေသဵင်ႈပီၵႂႃႇထႅင်ႈယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ပီ 2019 ၵေႃႈ တေမူတ်းယဝ်ႉၼႆႉၼေႃႈ။ ပီ 2020 2020 ၼႆႉၼေႃႈ ၵေႃႈတေၶဝ်ႈမႃး ပေႃးထိုင်မႃးပီ 2020 ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ မီးၼႃႈတီႈပုၼ်ႈၽွၼ်း တီႈတေၼႆႉၼေႃႈ ၵႂႃႇတွတ်ႇမေးၼႆႉၼေႃႈ တွတ်ႇၶႅမ်ႉၵၢင်ၸႂ်ပၼ်ၼႆႉၼေႃႈ ပႃႇတီႇၵၢၼ်မိူင်း တီႈဢၼ်ႁဝ်းၶႃႈ ထုၵ်ႇၸႂ်ၼႆႉၼေႃႈ တီႈဢၼ်ႁဝ်းၶႃႈဝူၼ်ႉဝႃႈ ပႃႇတီႇၵၢၼ်မိူင်း တီႈဢၼ်တေႁဵတ်းၽွၼ်းလီပၼ်ၼႆႉၼေႃႈ ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၼၼ်ႉၼႆႉ ႁဝ်းၶႃႈၵေႃႈ လူဝ်ႇလႆႈ ၵႂႃႇတွတ်ႇၶႅပ်းၵၢင်ၸႂ်ပၼ်ၼမ်ၼမ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်း တူင်ႉတူဝ်တူင်ႉတိုၼ်ႇၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေလႆႈႁူႉဝႃႈ ပႃႇတီႇဢၼ်လႂ်ၼႆႉၼေႃႈ တီႈဢၼ်ႁဵတ်းၽွၼ်းလီပၼ်ၼႆႉၼေႃႈ ပီႈၼွင်ႉၼႂ်းၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူဝ်ႈပူၼ်ႉမႃးၼႆႉၼေႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဝႃႈပႃႇတီႇၵၢၼ်မိူင်းဢၼ်လႂ်ၼႆႉၼေႃႈ တီႈဢၼ်ႁဝ်းၶႃႈ လူဝ်ႇလႆႈတွတ်ႇၶႅပ်းၵၢင်ၸႂ်ပၼ်ၼမ်ၼမ်ၼႆႉၼေႃႈ ၼႂ်းပီ 2020 ၼႆႉၼႆႉၼေႃႈ။ ၵွပ်ႈၼၼ်လႄႈ ၶႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၵႂႃႇၼႆႉ ႁႂ်ႈႁဝ်းၶႃႈ ပေႃးလႆႈႁူႉတၼ်းပိူၼ်ႈၵႂႃႇၼၼ်ႉၼႆႉၼေႃႈ။ ပိူၼ်ႈႁူႉႁဝ်း ႁဝ်းႁူႉပိူၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းဝၢၼ်ႈ ၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ တီႈယူႇဝႆႉၵူႈဝၢၼ်ႈၵူႈမိူင်းလႄႈ တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈထႆး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမီးဝႆႉတင်းၼမ်ၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ႁူဝ်ၶေႃႈၶၢဝ်ႇၶေႃႈထီႉၼိုင်ႈၼႆႉၼေႃႈၶႃႈ မႃးလဵပ်ႈႁဵၼ်းတူၺ်းၼႆႉၼေႃႈ မိူဝ်ႈၼႆႉၼႆႉၼေႃႈ တီႈဢၼ်ပီႈၼွင်ႉ ၽူႈပၼ်ႁႅင်းၶဝ်ၼႆႉၼေႃႈ ၵေႃႈတေလႆႈႁၼ်ဝီႇတီႇဢူဝ်ႇ တီႈၼိူဝ်ၾဵတ်ႉပုၵ်ႉ ဢွၼ်ႇလၢႆးၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ ၶၢဝ်ႇ သိုၵ်းလွႆလႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈဝဵင်းၵူတ်ႉၶၢႆၼႆႉၼေႃႈ ႁဝ်းၶႃႈမႃး လဵပ်ႈႁဵၼ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ သိုၵ်းလွႆတဢၢင်း TNLA ၼႆႉၼေႃႈ ဢဝ်ၵူၼ်းမိူင်းႁဵတ်းႁူဝ်ႉသေ ယိုဝ်းမၢၼ်ႈၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 13 လိူၼ်ထီႉ 11 2019 ၶႃႈ ၶၢဝ်းယၢမ်း ၵၢင်ၼႂ် 7 မူင်း 5 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈလႄႈသိုၵ်းလွႆ TNLA ပဵၼ်ပၢင်တိုၵ်းၵၼ် တီႈႁိမ်းလွႆ 30 ၼႆႉၼေႃႈ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊသေၼႆႉၼေႃႈ ၽၢႆႇသိုၵ်း TNLA မီးလွင်ႈဢဝ်ၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းႁူဝ်ႉပိုတ်းယိုဝ်း တေႃႇသိုၵ်းမၢၼ်ႈၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ မိူဝ်ႈလဵဝ်တႄႉ သဵင်ၵွင်ႈသဵင်မၢၵ်ႇ ယဵၼ်ဝႆႉၶႃႈၼေႃႈ။ မိူဝ်ႈၶဝ်ပဵၼ်ပၢင်တိုၵ်းၵၼ်ၼၼ်ႉၼႃႇ သိုၵ်းသွင်ၽၢႆႇ ႁႄႉၵိုတ်းသဵၼ်ႈတၢင်း သဵၼ်ႈတၢင်းသၢႆတၢင်း ဢမ်ႇပၼ်လူတ်ႉၵႃး ၵူၼ်းမိူင်းၵႂႃႇမႃး သဵၼ်ႈတၢင်းၵူတ်ႉၶၢႆ မူႇၸေႊ ၼႆၶႃႈၼေႃႈ။ လွင်ႈၵူၼ်းမိူင်းတိူဝ်ႉမၢတ်ႇၸဵပ်း ယွၼ်ႉပၢင်တိုၵ်းတႄႉ ၶႃႈႁဝ်းဢမ်ႇပႆႇလႆႈႁူႉၸွမ်း။ လွင်ႈဢဝ်ၵူၼ်းမိူင်း ႁဵတ်းႁူဝ်ႉသေ ပိုတ်းယိုဝ်းၵၼ်တႄႉ လႆႈႁၼ်ၽၢႆႇသိုၵ်းလွႆၶဝ် ႁဵတ်းသၢင်ႈယူႇ ဝႃႈၼႆၼေႃႈ။ ၸွမ်းၼင်ႇလႆႈႁၼ်ၼႂ်းဝီႇတီႇဢူဝ်ႇၼၼ်ႉတႄႉ လႆႈႁၼ်သိုၵ်း TNLA ၸႂ်ႉၵူၼ်းမိူင်းၽၵ်းၵႃ ဢဝ်ၵႃးၶႂၢင်တၢင်း ဢမ်ႇပၼ်ၵူၼ်းလူင်းၵႃးသေ ပိုတ်းယိုဝ်းတေႃႇသိုၵ်းမၢၼ်ႈ ၼိူဝ်သဵၼ်ႈတၢင်းလူင် ႁိမ်းလွႆ 30 လႄႈ ႁဵတ်းႁႂ်ႈၵူၼ်းမိူင်း တူၵ်းၸႂ်ၵူဝ်ႁႅင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းလွႆ TNLA ၼႆၶႃႈၼေႃႈ ဢဝ်ပီႈၼွင်ႉၵူၼ်းမိူင်း ၸဝ်ႈလူတ်ႉၸဝ်ႈၵႃး ၼႆၶႃႈၼေႃႈ ႁဵတ်း တူဝ်ပၵၼ်ၶဝ် ၼႆၶႃႈၼေႃႈ ဢဝ်ႁဵတ်းႁူဝ်ႉၶဝ် ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႆၶႃႈၼေႃႈ တီႈဢၼ်ၵႂႃႇၵႂႃႇမႃးမႃး တီႈဢၼ်ယူႇဝႆႉၼႂ်းလူတ်ႉၼႂ်းၵႃး ၵွပ်ႈဝႃႈ သိုၵ်းလွႆၶဝ် ဢမ်ႇပၼ်လူင်းၵႃး ၼႆၶႃႈၼေႃႈ ပဵၼ်ဢၼ်လႆႈတူၵ်းၸႂ် ၼႆၶႃႈၼေႃႈ ၵူဝ်ႁႄ ႁၢဝ်ႈႁႅင်း ၼႆၶႃႈၼေႃႈ။ ၵွပ်ႈဝႃႈ ပဵၼ်ၽႂ်ၵေႃႈၵူဝ် ၼႆၶႃႈၼေႃႈ ဢမ်ႇဝႃႈႁဝ်း ဢမ်ႇဝႃႈၽႂ် ၼႆၶႃႈၼေႃႈ ယူႇဝႆႉၼိူဝ်ၵႃးသေလႄႈ သဵင်ၶဝ်သမ်ႉပဵၼ်ပၢင်တိုၵ်းၵၼ် ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈၵူၼ်းမိူင်း လႆႈၵူဝ်လႆႈႁႄ ၼႆၶႃႈၼေႃႈ။ ၼႂ်းပၢင်တိုၵ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ ပၢင်တိုၵ်း သိုၵ်းလွႆတင်း TNLA လႄႈတင်း သိုၵ်းလူင်ပွင်ၸိုင်ႈမၢၼ်ႈ ၼႆၶႃႈၼေႃႈ။ လွင်ႈမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်း ၼႆၶႃႈၼေႃႈ။ လွင်ႈဢၼ်ၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆၵေႃႈ ဢမ်ႇပႆႇလႆႈႁူႉမိူၼ်ၵၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉတႄႉ ၼႆၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇ ၼႆၶႃႈၼေႃႈ။ ၵွပ်ႈဝႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ မီးဝႆႉသိုၵ်းလၢႆမူႇ ယဝ်ႉၵေႃႈလၢႆၸုမ်း တင်းၼမ်တင်းလၢႆ ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈ ၼႆၶႃႈၼေႃႈ တီႈၼိုင်ႈယဝ်ႉၵေႃႈတီႈၼိုင်ႈ ၼႆၶႃႈၼေႃႈ။ တေလႆႈႁၼ်ဝႃႈ ဝၢႆးလင်သိုၵ်းလူင်ပွင်ၸိုင်ႈမၢၼ်ႈၶဝ် ၼႆၶႃႈၼေႃႈ ဢမ်ႇသိုပ်ႇတေႃႇ တႃႇတေၵိုတ်းပၢင်တိုၵ်းၽၢႆႇလဵဝ်ထႅင်ႈယဝ်ႉ ၼႆၶႃႈၼေႃႈ။ ပူၼ်ႉမႃးၶၢဝ်းတၢင်း လိူၼ်သွင်လိူၼ်ပူၼ်ႉမႃးၼႆႉၼႆႉ တေလႆႈႁၼ်ဝႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ် ၼႆၶႃႈၼေႃႈ ထူဝ်းသိုၵ်း ၶဝ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇ ၼႆၶႃႈၼေႃႈ သေ ၶဝ်ႈမိူဝ်းသွၵ်ႈႁႃ ၼႆၶႃႈၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇဝႃႈတေပဵၼ်ၸုမ်း RCSS ၶူဝ်းလၢႆး သိုၵ်းလွႆတဢၢင်း TNLA ၼႆၶႃႈၼေႃႈ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႆၶႃႈၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး ၸိူဝ်းၼႆႉ ၼႆၶႃႈၼေႃႈ ၵေႃႈတေလႆႈႁၼ်ၶၢဝ်ႇဝႆႉ ၼႆၶႃႈၼေႃႈ မိူဝ်ႈလၢႆဝၼ်းပူၼ်ႉမႃး သိုၵ်းလူင်ပွင်ၸိုင်ႈမၢၼ်ႈလႄႈ တင်းတပ်ႉသိုၵ်းၸိုင်ႈတႆး ၼႆၶႃႈၼေႃႈ RCSS SSA ၼႆၶႃႈၼေႃႈ ၵေႃႈလႆႈပဵၼ်ပၢင်တိုၵ်းၵၼ် ၼႆၶႃႈၼေႃႈ တီႈဝဵင်းမိူင်းၵိုင် ၼႆၶႃႈၼေႃႈ ဢိူင်ႇႁမ်းငၢႆး ဝဵင်းမိူင်းၵိုင်မိူၼ်ၵၼ် ၼႆၶႃႈၼေႃႈ။ ဝၢႆးသေၼၼ်ႉမႃး သိုၵ်းလူင်ပွင်ၸိုင်ႈမၢၼ်ႈၵေႃႈ သိုပ်ႇၽိူမ်ႉႁႅင်းသိုၵ်း ၼႆၶႃႈၼေႃႈ ၶဝ်ႈဢိူမ်ႈႁိမ်းၸမ် ၼႆၶႃႈၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးမိူၼ်ၵၼ် ၼႆၶႃႈၼေႃႈ မိူဝ်ႈလၢႆဝၼ်းပူၼ်ႉမႃးၼႆႉ ၼႆၶႃႈၼေႃႈ တေလႆႈႁၼ်ဝႃႈ ပွၵ်ႈယၢမ်းမိူဝ်ႈလဵဝ်ၼႆႉ သိုၵ်းလူင်ပွင်ၸိုင်ႈမၢၼ်ႈၶဝ် ၼႆၶႃႈၼေႃႈ လႆႈထူဝ်းၼႃႈသိုၵ်း ၶဝ်ႈမိူဝ်းတၢင်းမိူင်းၸိုင်ႈတႆးပွတ်းႁွင်ႇ ၼႆၶႃႈၼေႃႈ ၵႂႃႇတီႈၼိုင်ႈယဝ်ႉၵေႃႈတီႈၼိုင်ႈ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်း ၼႆၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇ ၼႆၶႃႈၼေႃႈ လူဝ်ႇလႆႈယူႇၵၼ်ယၢင်ႇမီး သတိ ဝီႇရိယ ၼႆၶႃႈၼေႃႈ ဝီႇရိယ ပႄႉၵၢမ်ႇ ၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ယူႇယၢင်ႇသတိ ဝီႇရိယ ၼႆၶႃႈၼေႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇ ယဝ်ႉၵေႃႈ ၵူႈယၢမ်း ၼႆၶႃႈၼေႃႈ။ ၵွပ်ႈဝႃႈ သင်ဝႃႈမီးၽေးမႃး ႁဝ်းၶႃႈၼႆႉၵေႃႈ တေလႆႈ ပၢႆတၼ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇတဵမ်တူဝ်ဝႆႉႁႂ်ႈတူဝ်ႈတၼ်းၼၼ်ႉၼႆႉ သင်ဝႃႈမီးၽေးမႃး ႁဝ်းၶႃႈၵေႃႈ တေဢမ်ႇတၼ်းပၢႆႈ တေၸၢင်ႈထူပ်းၽေးၶဵၼ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထီႉ 11 2019 ပူၼ်ႉမႃးၼၼ်ႉၵေႃႈ ယၢမ်းၵၢင်ၼႂ် 6 မူင်း 50 မိၼိတ်ႉ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် တီႈၽၢႆႇႁွင်ႇ ဝၢၼ်ႈတဝ်ႉၽႄႇ ဢိူင်ႇၵုၼ်ၵေႃႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႆႉ။ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 11 ၼႆႉၼေႃႈ လိူၼ်ထီႉ 11 2019 ပူၼ်ႉမႃးၼၼ်ႉၵေႃႈၼႆႉၼေႃႈ ယၢမ်းၵၢင်ၼႂ် 6 မူင်း 50 မိၼိတ်ႉၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် တီႈၽၢႆႇႁွင်ႇ ဝၢၼ်ႈတဝ်ႉၽႄႇ ဢိူင်ႇၵုၼ်ၵေႃႇၼႆႉၼေႃႈ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႆႉၼေႃႈ။ ဝၼ်းထီႉ 11 မိူဝ်ႈၼႆႉၵေႃႈ ဝၼ်းထီႉ 13 ၼႆႉၼေႃႈ ၽၢၼ်ႇမႃး 2 ဝၼ်းၵူၺ်းၼႆႉၼေႃႈ သိုၵ်းလွႆတဢၢင်း TNLA လႄႈတင်း သိုၵ်းတူင်ႇပွင်ၸိုင်ႈမၢၼ်ႈ ပဵၼ်ပၢင်တိုၵ်းၵၼ် သွင်ပွၵ်ႈယဝ်ႉၵေႃႈ သွင်ၵမ်းယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈပၢင်တိုၵ်းသိုၵ်းသိူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ဢဝ်မႃးတီႈၼိူဝ်ၼႆႉၼေႃႈ ဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ၼႆႉၼေႃႈ ၶေႃႈပိုၼ်ၽၢဝ်ႇၶွင် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ် တီႈပိုၼ်ၽၢဝ်ႇ တီႈဢွၵ်ႇဝႆႉပူၼ်ႉမႃးလၢႆပီယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ ႁဵတ်းသင်သမ်ႉ တိုၵ်ႉမႃးႁၼ်ဝၼ်းမိူဝ်ႈၼႆႉၵူၺ်း ဢၼ်ၼႆႉၵေႃႈ ဢမ်ႇႁူႉမိူၼ်ၵၼ်ၼႆႉၼေႃႈ ဝႃႈ ပဵၼ်ၶၢဝ်ႇၵဝ်ႇၼႆႉၼေႃႈ။ ၵူၺ်းၵႃႈ သမ်ႉတိုၵ်ႉႁၼ်ဝၼ်းမိူဝ်ႈၼႆႉၵူၺ်းၼႆႉ တေလႆႈႁၼ်ဝႆႉတင်းၼမ်ၼႆႉၼေႃႈ တီႈဢၼ် တႄႉၵေႃႈ ႁဝ်းၶဝ်ၼႆႉၼေႃႈ တီႈဢၼ်ယူႇၼႂ်းၾဵတ်ႉပုၵ်ႉဢွၼ်ႇလၢႆးၼႆႉၼေႃႈ ဢွၼ်ၵၼ်သျႄးလူင်းဝႆႉတင်းၼမ်တႄႉတႄႉၼႆႉၼေႃႈ။ ၶၢဝ်ႇလွင်ႈတီႈဢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃး လဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ပိုၼ်ၽၢဝ်ႇၶေႃႈထီႉၼိုင်ႈၼႆႉၼေႃႈ တပ်ႉႁဝ်းယူႇတီႈလႂ်ၵေႃႈ တေဢမ်ႇလႆႈ တီႈဢၼ်ၼႃႇ တီႈဢၼ်ဢမ်ႇလႆႈတေႃႇသူႈၼႃႈသိုၵ်းၵေႃႈတေ တီႈဢၼ်ငဝ်းလၢႆးပၼ်လႄႈ ႁဵတ်းလႆႈၼၼ်ႉၼႃႇ ၸွမ်းၼင်ႇ ၶိင်ႇလႂ်ၶၢဝ်းၼၼ်ႉ ႁႂ်ႈမီး ႁႂ်ႈဢွၼ်ၵၼ်ၼႃႇ ၶတ်းၸႂ်ၸွႆႈထႅမ် ၶေႃႈထီႉသွင်ၼႆႉၼေႃႈ ယၢမ်းလဵဝ်ၼႆႉ တေလႆႈပႃးၵွင်ႈသေၼေႃႈ ၸွႆႈထႅမ်ၵူၼ်းမိူင်းႁဝ်းယဝ်ႉၼႆႉၼေႃႈ။ တပ်ႉႁဝ်းၼႆႉ လုၵ်ႉတီႈၵူၼ်းမိူင်းသေမႃးလႄႈ တေလႆႈယုမ်ႇယမ်ႁၼ်ထိုင် ၵၢၼ်ၵူၼ်းမိူင်းၼႆႉၼေႃႈ ၵေႃႈပဵၼ်ၵၢၼ်ႁဝ်းၼႆႉၼေႃႈ။ လွင်ႈယၢပ်ႇၽိုတ်ႇၵူၼ်းမိူင်းၵေႃႈ ပဵၼ်လွင်ႈယၢပ်ႇၽိုတ်ႇႁဝ်းယဝ်ႉၼႆႉၼေႃႈ။ တၢင်းမႆႈၸႂ်ၵူၼ်းမိူင်းၵေႃႈ ပဵၼ်တၢင်းမႆႈၸႂ်ႁဝ်းယဝ်ႉၼႆႉၼေႃႈ။ ၼမ်ႉၸႂ် ဢၼ်ၶႂ်ႈၸွႆႈထႅမ်ၵူၼ်းမိူင်းၼႆႉ လူဝ်ႇလႆႈလဵင်ႉဝႆႉတႃႇသေႇယဝ်ႉၼႆႉၼေႃႈ။ ပၢႆးဝူၼ်ႉၶႂ်ႈႁဵတ်းၸဝ်ႈႁဵတ်းၶုၼ်ၼႃႇ ပၢႆးဝူၼ်ႉလွင်ႈၸၢမ်ႇမူၼ်ႈၼႆႉ ႁဝ်းတေလႆႈတိုၵ်းပႅတ်ႈယဝ်ႉၼႆႉၼေႃႈ။ ၶေႃႈထီႉသၢမ် ငဝ်းလၢႆးဝၼ်းမိူဝ်ႈၼႆႉ ၽႂ်ၸုၵ်းၽၢႆႇၵူၼ်းမိူင်း တင်းၼမ်သေ ႁဵတ်းတႃႇၵူၼ်းမိူင်းၵေႃႈ မၼ်းတိုၼ်းၸမ်ထိုင်ဢွင်ႇပွႆးယဝ်ႉၼႆႉၼေႃႈ။ ၽႂ်ၵၢင်းယၢၼ်ၵူၼ်းမိူင်းလႄႈ မုင်ႉလွင်ႈၸၢမ်ႇမူၼ်ႈၵေႃႈ မၼ်းတေတူၵ်းသုမ်းႁၢႆယဝ်ႉ။ ၶေႃႈထီႉသီႇ လွင်ႈၽိတ်းလွင်ႈထုၵ်ႇလွင်ႈလီ လွင်ႈၸႃႉဢၼ်ပူၼ်ႉမႃးတၢင်းလင် တေႃႇထိုင်ဝၼ်းမိူဝ်ႈၼႆႉၼၼ်ႉ ႁဝ်းလီဢဝ်တွၼ်ႈသွၼ်တႄႉတႄႉယဝ်ႉၼႆႉၼေႃႈ။ ၽူႈၵွၼ်းတပ်ႉ လုၵ်ႈတပ်ႉႁဝ်းၶဝ်တင်းသဵင်ႈ ႁႂ်ႈဢွၼ်ၵၼ်ၼႃႇ ၸုၵ်းမၼ်ႈၼိူဝ်သဵၼ်ႈတၢင်းၵူၼ်းမိူင်းၼႆႉၼေႃႈ ၸွႆႈထႅမ်ၵူၼ်းမိူင်းၵႂႃႇသေၵမ်းၼႆႉၼေႃႈ။ ၸွမ်သိုၵ်းလူင်ပၢင်ၽႃႉ ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ ဢၼ်ၼႆႉၵေႃႈ ပေႃးမႃးတူၺ်းဝၼ်းထီႉမၼ်းတႄႉၵေႃႈ ပူၼ်ႉမႃးလၢႆပီယဝ်ႉၼႆႉၼေႃႈ။ ပဵၼ်ပီ ပဵၼ်ဝၼ်းထီႉ 12 လိူၼ်ထီႉ 11 ပီ 2015 ၼႆႉၼေႃႈ။ ၼႆႉၵေႃႈ ပီ 2019 ယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း ပီ 2019 ၼႆႉၼေႃႈ။ ဢၼ်ၼၼ်ႉ 2015 ၼႆႉၼေႃႈ။ တေလႆႈႁၼ်ဝႃႈ ပူၼ်ႉမႃး ၶၢဝ်းတၢင်း 4 ပီယဝ်ႉၼႆႉၼေႃႈ။ ႁဵတ်းသင်လႄႈ တိုၵ်ႉမႃးႁၼ်ဝၼ်းမိူဝ်ႈၼႆႉၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉဝႃႈပဵၼ်ၵဵဝ်ႇၵပ်းလွင်ႈၶေႃႈပိုၼ်ၽၢဝ်ႇၼႆႉၼေႃႈ ၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်း ၼႄဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ မႂ်ႇသုင်ၶႃႈ။